ဢၼ်ပဵၼ်ၶူဝ်းၶွင်ၶွင်ဢီႇရၢၼ်းၼႆႉ ဢၼ်ပဵၼ်ၵဵဝ်ႇၵပ်းလွင်ႈတပ်ႉသိုၵ်းၼႃႇၼေႃႈ၊ ၵဵဝ်ႇၵပ်းလွင်ႈတပ်ႉသိုၵ်းၶွင်ဢီႇရၢၼ်း။ မိူဝ်ႈလဵဝ်တႄႉ တူဝ်ႇၼႄႇထရမ်ႉ လႆႈလွၵ်ႇဝႆႉဝႃႈ ပေႃးပၢင်ၵုမ်ၼႆႉ ပေႃးဝႃႈပၢင်ၵုမ်ပၢင်ဢူဝ်းၵၼ် ပွၵ်ႈၵမ်းၼႆႉ ပဵၼ်ၵၢၼ်တႄႉၵေႃႈ ဢမေႇရိၵႃႇၼႆႉ တေၸႂ်ႉႁႅင်းသိုၵ်း တင်းၼမ်တင်းလၢႆသေ တေၸႂ်ႉၶိူင်ႈမိၼ်ၼႆႉ တဵမ်တီႈ မၢင်ႁဵတ်းႁႂ်ႈမိူင်းဢီႇရၢၼ်းၼႆႉ ၶိုၼ်းထွႆလင်ၵႂႃႇ 100 ပီၼႆႉ။ ဢၼ်ၼၼ်ႉတႄႉ တူဝ်ႇၼႄႇထရမ်ႉ လွၵ်ႇဝႆႉၵၼ်ၵေႃႈၼေႃႈ။ ၵူၺ်းၵႃႈ တၢင်းၼွၵ်ႈၼႆႉ မၼ်းပိၵ်ႉဝႆႉမူတ်းယဝ်ႉၶႃႈၼေႃႈ။ တႄႇဝႃႈ ဢၼ်လႂ်ၵေႃႈတႄႉ ၵေႃႉလႂ်တီႈပဵၼ်ဢူၺ်းလီၶွင်ဢီႇရၢၼ်း တေမႃးၸွႆႈၼႆႉ ပေႃးဝႃႈတေဢဝ်ၶူဝ်းၶွင်ၶဝ်ႈမႃးၸွႆႈ တေၶဝ်ႈၼႂ်းမိူင်းဢီႇရၢၼ်းၼႆႉ ဢမေႇရိၵၢၼ်ႇၼႆႉ ပိၵ်ႉပႅတ်ႈ ပၢင်ႇလၢႆႇသွင်ႈၶႅပ်ႈႁေႃးမုတ်ႉၼႃႇၼေႃႈ။ ပေႃးဝႃႈပိၵ်ႉပႅတ်ႈတီႈၼႆႈၼႆႉ မၼ်းၸၢင်ႈမႃးၼေႃႈ၊ ပေႃးဢမ်ႇၸၢင်ႈမႃးၵေႃႈ ပွင်ႇဝႃႈ ဢီႇရၢၼ်းၼၼ်ႉ ၵူၼ်းမၼ်းမီးယူႇမွၵ်ႈ ႁူဝ်ပၢၵ်ႇလၢၼ်ႉ 100 လၢၼ်ႉၵေႃႉၼေႃႈ၊ ပၢၵ်ႇလၢၼ်ႉၵေႃႉ။ ၵူၺ်းၵႃႈ သမ်ႉတေလႆႈၵိၼ်ၶဝ်ႈၵူႈဝၼ်း ၼိုင်ႈဝၼ်းလႆႈၵိၼ်ဝၼ်းသၢမ်တႃႇၼႆႉ ၵမ်းၼႆႉ ပေႃးဢမ်ႇမီးၶူဝ်းၶွင် တႃႇတေသူင်ႇၶဝ်ႈမႃးၼႆႉ တေႁဵတ်းႁႂ်ႈဢီႇရၢၼ်းၼႆႉ ဢိုပ်းၶဝ်ႈဢိုပ်းၼမ်ႉ မိူၼ်ၸိူင်ႉဝႃႈ ငိုၼ်းၸႂ်ႉၸၢႆႇၼႆႉၵေႃႈ ၵႃႈယႂ်ႇၶၼ်လူင်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၶူဝ်းၶွင်ၼႆႉ ၵႃႈၶၼ်သုင်ႁႅင်းၼႃႇ ယွၼ်ႉပိူဝ်ႈမီးၶူဝ်းၶွင်တၢင်းၼွၵ်ႈ ၶဝ်ႈမႃးထႅမ်ဝႆႉ ဢၼ်တၢင်းၼႂ်းသမ်ႉ ၵူၼ်းၵိၼ်ၵူႈမိူဝ်ႈၵူႈဝၼ်းၼႆႉ ႁဵတ်းႁႂ်ႈဢီႇရၢၼ်းၼႆႉ ထူပ်းတၢင်းယၢပ်ႇ လွင်ႈၵိၼ်ယမ်ႉၸွမ်းၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ တႃႇတေၸႂ်ႉတိုဝ်းၼမ်ႉမၼ်းဝႃႈသင်ဝႃႈၸိူင်ႉၼႆၵေႃႈ မၼ်းမီးၼမ်ႉမၼ်းလိပ်းဝႆႉ ၼၼ်ႉၶႃႈၼေႃႈ။ ၼမ်ႉမၼ်းၸိူင်ႉၼႆၵေႃႈ တေႁဵတ်းႁႂ်ႈၵႃႈၶၼ်မၼ်းသုင်မႃး၊ ၼမ်ႉမၼ်းဢၼ်ၸႅတ်ႈထွင်ဝႆႉၸိူင်ႉၼၼ်ၵေႃႈ ဢမ်ႇပဵင်းပေႃးၼႃႇ။ ယွၼ်ႉပိူဝ်ႈ ဢမေႇရိၵႃႇၼႆႉ ဝႅတ်ႉဢိုတ်းဝႆႉၵူႈၽၢႆႇၶႃႈၼေႃႈ။ ပွင်ႇဝႃႈ ဢီႇရၢၼ်းၼၼ်ႉတႄႉ မုင်ႈမွင်းပႂ်ႉဝၼ်းတေသုမ်းၵူၺ်းၼႃႇၶႃႈၼေႃႈ။ တိုဝ်ႉတၢင်းတႃႇတေပေႉတႄႉၵေႃႈ တေဢမ်ႇမီးလႆႈၶႃႈၼေႃႈ။ ၵူၺ်းၵႃႈ မၼ်းတေၸၼ်ၶၢဝ်းယၢမ်းၵႂႃႇလႆႈထႅင်ႈၵေႃႈ ၼႆၼၼ်ႉတႄႉ ႁဝ်းတေလႆႈသိုပ်ႇတူၺ်းထႅင်ႈဝႃႈ ပၢင်ဢုပ်ႇဢူဝ်းၵၼ် ဝၼ်းမိူဝ်ႈပုၵ်ႈ တီႈမိူင်းပႃႇၵိသထၢၼ်ႇ တေပဵၼ် တီႈမိူင်းပႃႇၵိသထၢၼ်ႇၼၼ်ႉ တေပဵၼ်ၸိူင်ႉႁိုဝ်မႃးၼႆၶႃႈၼေႃႈ။ ဢၼ်ၼႆႉ ႁဝ်းတေလႆႈတူၺ်းထႅင်ႈၼေႃႈ။ မိူဝ်ႈလဵဝ်တႄႉ ဢီႇရၢၼ်းတႄႉ သူပ်းမၼ်းလၢတ်ႈတႄႉလၢတ်ႈၶႅင်ၼႃႇၶႃႈ၊ တေဢမ်ႇယွမ်းဢုပ်ႇဢမေႇရိၵၢၼ်ႇယဝ်ႉၼႆ။ ၵူၺ်းၵႃႈဝႃႈ ၶမ်ႈၶိုၼ်းၼႆႉ လႆႈၵႂႃႇပႂ်ႉဝႆႉတီႈမိူင်းပႃႇၵိသထၢၼ်ႇၼေႃႈ ၵႂႃႇထိုင်ယဝ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ် ဢႃႇပၢတ်ႉ ဢႃႇရႃႇၶျီႇၼႆႉ ဢၼ်ၼႆႉ မၼ်းပဵၼ်ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်း ယဝ်ႉၵေႃႈ ပဵၼ်ၵူၼ်းၵေႃႉမီးဢႃႇၼႃႇပႃႇဝႃႇဝႆႉ ၼႂ်းလူင်ပွင်ၸိုင်ႈဢီႇရၢၼ်း ၵေႃႉၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၵႃလီပၢၵ်ႉၼေႃႈ၊ ၵႃလီပၢၵ်ႉၼႆႉ တေပဵၼ်ပရထၢၼ်သၽႃးၼႆႉ ဢၼ်ၼၼ်ႉတႄႉၵေႃႈ ဢၼ်ပဵၼ်ၵႃလီပၢၵ်ႉၼႆႉ ပေႃးမႃးတူၺ်းၽၢႆႇဢမေႇရိၵၢၼ်ႇၶဝ်တႄႉ ယွၼ်ႉပိူဝ်ႈ ဢီႇရၢၼ်းၼႆႉ ယွၼ်ႉပိူဝ်ႈ ပႃႇၵိသထၢၼ်ႇၼႆႉ ယွၼ်းဝႆႉၼေႃႈ၊ ယွၼ်းဝႆႉၵႃလီပၢၵ်ႉၶႃႈ။ ယဝ်ႉၵေႃႈ ဢၼ်ပဵၼ်ပရထႃးၼႃးထိပေႃးတီးၶွင်ဢီႇရၢၼ်းၼႆႉ ၵေႃႉၼိုင်ႈ ယဝ်ႉၵေႃႈ ဢၼ်ပဵၼ် ဢႃႇပၢတ်ႉ ဢႃႇရႃႇၶျီႇ ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်း ၼႂ်းသၢမ်ၵေႃႉၼႆႉ ပွင်ႇဝႃႈ ပႃႇၵိသထၢၼ်ႇၼႆႉ ယွၼ်းဝႆႉဢသၢၵ်ႈၶဝ် ၵေႃႈၼႆ ဢိတ်ႇသရေးၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၼႂ်းသၢမ်ၵေႃႉၼႆႉ တေဢမ်ႇပႆႇယိုဝ်းပႅတ်ႈ ႁႂ်ႈၶဝ်ပဵၼ်တူဝ်တႅၼ်းၼႆဢုပ်ႇ။ ဢမေႇရိၵၢၼ်ႇၵေႃႈ ႁၢမ်ႈဝႆႉၶႃႈၼေႃႈ၊ ႁၢမ်ႈဝႆႉၵူႈၽၢႆႇ ဝႃႈၽႂ်တေဢမ်ႇလႆႈႁဵတ်းႁၢႆႉၶဝ်သၢမ်ၵေႃႉၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၶဝ်ၸိူင်ႉၼႆ တေႃႇႁႂ်ႈၶဝ်လၢတ်ႈၶႅင်ၼႃႇၼႆၵေႃႈယဝ်ႉ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ၽၢႆႇလင်ၼႆႉ ၶဝ်တိုၼ်းဢုပ်ႇၵၼ်ဝႆႉယူႇၼၼ်ႉၶႃႈၼေႃႈ။ ပွႆႇဝႆႉၶဝ်သၢမ်ၵေႃႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်ပဵၼ်ၽူႈၼမ်းသုင်သုတ်းၶႃႈၼေႃႈ။ လိူဝ်သေၼၼ်ႉတႄႉ ပေႃးဝႃႈမၼ်းပဵၼ်ၽၢႆႇၵၢၼ်သိုၵ်းတႄႉ ၶဝ်ၵေႃႈတေဢမ်ႇပွႆႇဝႆႉၼၼ်ႉၶႃႈၼေႃႈ။ ပေႃးဝႃႈၼႆၼႆႉ မၼ်းပဵၼ်ၽၢႆႇၵၢၼ်မိူင်းၼေႃႈ၊ ၵေႃႉၼိုင်ႈၼႆႉပဵၼ်ပရထၢၼ်သၽႃး၊ ၵေႃႉၼိုင်ႈၼႆႉပဵၼ်ပရထႃးၼႃးထိပေႃးတီးၼေႃႈ၊ ၵေႃႉၼိုင်ႈၼႆႉသမ်ႉပဵၼ်ၽွင်းတၢင်ၼွၵ်ႈမိူင်းၼႆ ဝႆႉသၢမ်ၵေႃႉ။ ၵေႃႉဢၼ်တီႈဢမေႇရိၵၢၼ်ႇလႅပ်ႈတေဢဝ်ၶိုၼ်ႈမႃးဝႆႉ သင်ၸိူဝ်ႉဝႃႈ မၼ်းဢုပ်ႇၵၼ်လႆႈတူၵ်းလူင်းလႆႈၼႆၼႆႉ ဢၼ်တေပဵၼ်ပရထႃးၼႃးထိပေႃးတီးၶွင်ဢီႇရၢၼ်းၼႆႉ လႅပ်ႈတေပဵၼ်ၵႃလီပၢၵ်ႉၶႃႈၼေႃႈ။ ၵႃလီပၢၵ်ႉၼႆႉ တေပဵၼ်ပရထၢၼ်သၽႃးၼေႃႈ၊ ဢဝ်ဝႃႈၼႃႇယၵ ၼႂ်းလုတ်ႉတေႃႇၼၼ်ႉၶႃႈၼေႃႈ။ တေဢဝ်ၵႃလီပၢၵ်ႉၼႆႉၶိုၼ်ႈမႃး။ ပေႃးၵႃလီပၢၵ်ႉၼႆႉၶိုၼ်ႈမႃးတႄႉၵေႃႈ သူပ်းမၼ်းလႆႈလၢတ်ႈၶႅင်ၶႃႈ၊ ၵူၺ်းၵႃႈမၼ်းတေၵႂႃႇၼႅဝ်းတၢင်း ဢဝ်ၵၢၼ်မိူင်း ၵႄႈၵၢၼ်မိူင်းၼႃႇၶႃႈၼေႃႈ၊ တေဢမ်ႇၸႂ်ႈႁႅင်းသိုၵ်းပဵၼ်ယႂ်ႇ။ ၵူၺ်းၵႃႈ ပေႃးဝႃႈ IRGC ၼႆႉတႄႉ ၶဝ်တေၸႂ်ႉႁႅင်းသိုၵ်းပဵၼ်ယႂ်ႇၵူၺ်း၊ ၶဝ်ဢမ်ႇသူၼ်ၸႂ်ဝႃႈ ၵူၼ်းမိူင်းတေလူႉတေတၢႆ တေႁၢႆတေသုမ်း ဢမ်ႇသူၼ်ၸႂ်။ ဝၢၼ်ႈမိူင်းတေယွၵ်ႈလွႆၵူၼ်ႇ ယွၵ်ႈယွႆႈၵူၼ်ႇပင်းၸိူင်ႉႁိုဝ် ဢၼ်ပဵၼ် IRGC ၼႆႉတႄႉ ၶဝ်ၽွမ်ႉတႃႇတေတေႃႇသူႈ ယွၼ်ႉပိူဝ်ႈၶဝ်ၸိူဝ်းၼၼ်ႉၼႆႉ ၼႂ်းတၢင်းယုမ်ႇယမ်ၶဝ်ၼၼ်ႉ ၶဝ်တိုၼ်းယုမ်ႇယမ်ဝႆႉဝႃႈ ပေႃးၶဝ်တၢႆၵေႃႈ လႆႈတၢႆတႅၼ်းတၢင်ၽြႃးပဵၼ်ၸဝ်ႈၶဝ်၊ ပေႃးၶဝ်လႆႈဢဝ်ပိူၼ်ႈတၢႆၵေႃႈ မိူၼ်ၸိူင်ႉဝႃႈ ၶဝ်လႆႈၸွႆႈပိူၼ်ႈ မိူၼ်ၸိူင်ႉၶဝ်လႆႈၸွႆႈ ၽြႃးပဵၼ်ၸဝ်ႈၶဝ် တူဝ်ၶဝ်သမ်ႉတေၵေႃႈလႆႈၶိုၼ်ႈၼိပ်ႉပၢၼ်ႇ။ ဢၼ်ၼႆႉပဵၼ်တၢင်းယုမ်ႇယမ်ၶွင်တပ်ႉသိုၵ်း IRGC ၶဝ် ဢၼ်ယုမ်ႇယမ်လူၺ်ႈၼႅဝ်းတၢင်းသႃႇသၼႃႇၶွင်ဢီႇရၢၼ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၶဝ်ၸိူဝ်းၼႆႉတႄႉ ၶဝ်တေဢမ်ႇသူၼ်ဝႃႈ ၵူၼ်းမိူင်းၼႆႉတေတၢႆၸိူင်ႉႁိုဝ်။ ၼႂ်းတပ်ႉသိုၵ်း IRGC ၼႆႉ ၶိူင်ႈႁဵတ်းၵၢၼ်တၢင်းၵၢင်ႁၢဝ်ၶဝ်ၼႆႉ မိူဝ်ႈလဵဝ်ၼႆႉ မၼ်းမီးဢႃႉၼႃႇ မၼ်းမီးဢၼ်ၶိုၵ်ႉၸၼ်ႉၶိုၵ်ႉၵၢၼ် ၶိုၵ်ႉၸၼ်ႉၶိုၵ်ႉၵၢၼ်တႄႉတႄႉ မိူၼ်ၸိူင်ႉ ၶီႇပၼႃးဝုတ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ၶဝ်ဢမ်ႇၸၢင်ႈယိုဝ်းသႂ်ႇ ၶဝ်ပႆႇၸၢင်ႈယိုဝ်း ယွၼ်ႉပိူဝ်ႈမၼ်းမီးဝႆႉ ၶေႃႈတူၵ်းလူင်းၵၼ် ၵိုတ်းတိုၵ်းၵၼ်ဝႆႉၵေႃႈ လွင်ႈၼိုင်ႈၼႃႇၼေႃႈ။ ၵမ်းၼႆႉ တႃႇတေႁႄႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈလွၵ်ႇဝႆႉၶႃႈၼႃႇ လႆႈလွၵ်ႇဝႆႉဝႃႈ ပေႃးဝႃႈပၢင်ဢုပ်ႇဢူဝ်းၵၼ်ၼႆႉ ဢမ်ႇပဵၼ်ၵၢၼ်ၼႆႉ ဢမ်ႇမီးၶေႃႈတူၵ်းလူင်းသင်ၵၼ်လႆႈၼႆႉ ဝႃႈတေပဵၼ်ႁူင်းၾႆးၾႃႉ ဝႃႈတေပဵၼ်ႁူင်းႁဵၼ်းၸၼ်ႉၸွမ် ဝႃႈတေပဵၼ်ႁူင်းၼမ်ႉမၼ်း ႁူင်းၸႅတ်ႈၼမ်ႉမၼ်းၼႃႇၶႃႈၼေႃႈ ဝႃႈတေပဵၼ်ႁူင်းႁဵတ်းၼမ်ႉၵိၼ် ၼႂ်းသီႇဢၼ်ၼႆႉ ယဝ်ႉၵေႃႈ ႁူင်းႁဵတ်းလဵၵ်း ၼႂ်းႁႃႈဢၼ်ၼႆႉ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ တေလုၵ်ႉႁူမ်ႈမိုဝ်းၼႆႉ လႅမ်ႈမၢင်ဝႆႉသဵင်ႈသဵင်ႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ၼႃႇ။ ၼႆႉၵေႃႈ တေၵႂႃႇဢုပ်ႇၵၼ်ထႅင်ႈ မိူဝ်ႈၽုၵ်ႈတႄႉ မၼ်းတေတူၵ်းလူင်းၵၼ်လႆႈၸိူင်ႉႁိုဝ် ပေႃးဢမ်ႇတူၵ်းလူင်းၵၼ်လႆႈ ပၢင်တိုၵ်းၼႆႉ တေၵႅမ်ႉလိူဝ်ၵဝ်ႇႁိုဝ် ဢၼ်ၼၼ်ႉၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ လွၵ်ႇဝႆႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းမီးတၢင်းထွႆဢႃႈ ထွႆဢမ်ႇလႆႈဢႃႈ။ ပေႃးထွႆပုပ်ႉ ဢၼ်မၼ်းဢဝ်ႁႅင်းသိုၵ်းမၼ်းမႃးတၢႆ 13